မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈဝဵင်းၵဵင်းမႂ်ႇ ပဵၼ်ၽေးၵိုင်ႉၵၢင်ႉ ၵႃးၽႃႇၺႃးၵၼ် ထိုင်တီႈၵႃးၼႆႉ သမ်ႉပေႃးပိၼ်ႈတႃႇႁၢႆလူင်ၵႂႃႇၼႆဢေႃႈ။ ၽေးၵိုင်ႉၵၢင်ႉၼႆႉတႄႉၵေႃႈၼႆ ၵိူတ်ႇၶိုၼ်ႈၼိူဝ်သဵၼ်ႈတၢင်းသၢႆႁၢင်လူင် တီႈႁိမ်းႁွမ်းၼႃႈၵၢတ်ႇၶွၼ်ဝဵင်း ဢိူင်ႇသၼ်ၽၵ်းဝၢၼ် ၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႂ်ႇ မိူဝ်ႈၽွင်းဝၢႆးဝၼ်း 2 မူင်းပၢႆ 26 မိၼိတ်ႉ ၸိူဝ်းၼႆႉ ဝၼ်းထီႉ 5 လိူၼ်ထူၼ်ႈ 8 ပီ 2026 ၼႆဢေႃႈ။ ဝၢႆးလင်သေ ၼႂ်းပိုၼ်ႉတီႈတီႈၼၼ်ႈၼၼ်ႉ မီးၾူၼ်တူၵ်းၶႃႈ သဵၼ်ႈတၢင်းယမ်း သဵၼ်ႈတၢင်းမိုၼ်ႈၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းသေ ႁူပ်ႉထူပ်းႁၼ်ၵႃးဝႅၼ်ႇသီလႅင်ၶႃႈၼေႃႈ လူတ်ႉၵဵင်ႇၼႆ တၢင်းပွတ်းတွၼ်ႈပီႈၼွင်ႉၶဝ် ႁွင်ႉၵႃးသင်ၸိူင်ႉၼႆၶႃႈၼႄႇ။ ၵႃးသီလႅင်ၼႆႉၼေႃႈ မၼ်းၵေႃႈပိၼ်ႈၶႂၢမ်းပိၼ်ႈတႃႇႁၢႆလူင်ဝႆႉ ၼိူဝ်သဵၼ်ႈတၢင်း ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ႁိမ်းႁွမ်းၼၼ်ႉၵေႃႈ ႁူပ်ႉထူပ်းႁၼ်ပႃးၵႃးလမ်းၼိုင်ႈၼႆၶႃႈဢေႃႈ။ မၼ်းပဵၼ်ၵႃးသွင်လမ်းမႃးၽႃႇၺႃးၵၼ် ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ၵူတ်ႇထတ်းတူၺ်းၵူၼ်းႁေႃႈၵႃးတင်းသွင်ၾၢႆႇၼႆႉၵေႃႈ လွတ်ႈၽေးၼႆၶႃႈဢေႃႈ။ ဢမ်ႇမီးၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်း ႁဵတ်းၸိူင်ႉၼႆၼႃႇ။ ဢၼ်ၼႆႉၵေႃႈ တေလႆႈဝႃႈ ၵၢမ်ႇလီတႄႉတႄႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၾၢင်ႁၢင်ႈၵႃးၼႆ မိူဝ်ႈတႄႇမၼ်းတႄႉၵေႃႈ ယင်းလွမ်ဝူၼ်ႉၶႃႈၼေႃႈဝႃႈ ၵူၼ်းႁေႃႈၵႃးၼႆႉ တေပဵၼ်ၵႂႃႇၸိူင်ႉႁိုဝ်ၼေႃႈၼႆၼေႃႈ။ ၵူၺ်းၵႃႈဝႃႈ လွတ်ႈၽေးၼႆၶႃႈၼေႃႈ ၵေႃႈသွၼ်ဝႃႈ ၵၢမ်ႇလီတႄႉ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ လွင်ႈၽေးၵိုင်ႉၵၢင်ႉၼႆႉတႄႉၵေႃႈ ဝႆႉမဝ်မၢင်ဢမ်ႇလႆႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵူတ်ႇထတ်းတူၺ်းလွင်ႈတၢင်းပိူင်ပဵၼ်မၼ်းသေ လိူဝ်သေၼၼ်ႉၵေႃႈ ပၼ်ၾၢင်ႉထိုင်ပၼ်ပႃးၵူၼ်းၸိူဝ်းဢၼ်ႁေႃႈလူတ်ႉႁေႃႈၵႃး ၽွင်းၶၢဝ်းၾူၼ်တူၵ်း သဵၼ်ႈတၢင်းယမ်း သဵၼ်ႈတၢင်းမိုၼ်ႈလႄႈၸိူဝ်းၼႆႉ ႁႂ်ႈလႆႈဢွၼ်ၵၼ်တိူဝ်းၾၢင်ႉသတိၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၶျဵင်းမႆႇမူၼ်ႈတႄႉ တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ တီႉၺွပ်းလႆႈယဝ်ႉ ၽူႈဢၼ်ဢၢင်ႈၸိုဝ်ႈမုၵ်ႉၸုမ်းသေၵေႃႈ ၵဵပ်းၶွၼ်ႇ ၸွမ်းၼင်ႇမိူဝ်ႈပၢႆလိူၼ်ထူၼ်ႈ 6 လႄႈ ႁူဝ်လိူၼ်ထူၼ်ႈ 7 ပီ 2026 ၼၼ်ႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းမီးၸုမ်း မၢပ်ႇၽၢမ်းဢၢင်ႈဢိင်ၸိုဝ်ႈမုၵ်ႉၸုမ်းလႄႈ ၸိုဝ်ႈၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ပွမ်ႁဵတ်းဝႂ်တိုတ်းငိုၼ်း ၵမ်ႉၸွႆႈ မုၵ်ႉၸုမ်းဢၼ်တူႉဢၼ်ပွမ်မၼ်း ဢိၵ်ႇပႃး လၢႆးမိုဝ်းၸိုဝ်ႈၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းဢၼ်တူႉဢၼ်ပွမ်မၼ်း ၸိူဝ်းၼႆႉသေၵေႃႈ ၵဵပ်းငိုၼ်းၶွၼ်ႇ တီႈယေးငိုၼ်း တီႈၶွမ်ႇပၼီႇၵႃႉၶၢႆ လႄႈ ၵူၼ်းၵႃႉၵူၼ်းၶၢႆၶဝ် ၸိူဝ်းၼၼ်ႉ ၼႆၼၼ်ႉသေၼႆ ထိုင်မႃးၼႂ်းဝၼ်းထီႉ 5 လိူၼ်ထူၼ်ႈ 8 ပီ 2026 တၢင်းၾၢႆႇၽူႈမီးပုၼ်ႈၽွၼ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸင်ႇလႆႈဝၢင်းၽႅၼ် တီႉၺွပ်းၽူႈႁဵတ်းၽိတ်းလႆႈ ၼိုင်ႈၵေႃႉ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လၢတ်ႈၼႄတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ ယၢမ်းၽွင်းတေႃႈလဵဝ် လႆႈသူင်ႇမွပ်ႈၽူႈႁဵတ်းၽိတ်းၼၼ်ႉ ထိုင်တီႈငဝ်ႈငုၼ်းၼႃႈလိၼ်သိုၵ်းတီႈၼိုင်ႈ ပုၼ်ႈတႃႇတေသိုပ်ႇၸႅတ်ႈထၢမ် မႄႇၶႂၢၵ်ႈ ၶူၼ်ႉႁႃၽူႈႁူမ်ႈႁဵတ်းၽိတ်းထႅင်ႈယူႇ ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ တၢင်ႇဝႆႉၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီႁူႉလီၾၢင်ႉတႄႉတႄႉၼႆၶႃႈဢေႃႈ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉၼႆ ႁဝ်းၶႃႈတေႁၼ် တေၵႆႉႁၼ်ၼႂ်းၶၢဝ်ႇၶႃႈၼေႃႈ ၶူဝ်းၶွင်ဢၼ်တူႉဢၼ်ပွမ်ဝႃႈ တၢင်းၵိၼ်ဢၼ်တူႉဢၼ်ပွမ်ဝႃႈ ၵူၼ်းႁဵတ်းဢသင်ပဵၼ်ပလိၵ်ႈဢၼ်တူႉဢၼ်ပွမ်မၼ်းႁေၵေႃႈ လႆႈႁႃၵႂႃႇထတ်းၵူၼ်း ဝႃႈသင်ဝႃႈၸိူင်ႉၼႆ မၼ်းမီးၶႃႈၼေႃႈ။ ဢၼ်ၼႆႉသမ်ႉမီးထႅင်ႈ ၵူၼ်းႁဵတ်းဢသင်ပဵၼ် ဝႂ်တိုတ်းငိုၼ်းၵဵပ်းၶွၼ်ႇဢၼ်တူႉဢၼ်ပွမ်မၼ်းလႄႈ ၸိူင်ႉၼႆၼႆၶႃႈၼႃႇ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶဝ် ယူႇသင်ႇသဝ်းဝႆႉ တီႈလႂ်တၢင်းလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈႁူပ်ႉထူပ်းႁၼ်ဢၼ်လီထၢင်ႇထိူမ်ၼႆ တိူင်ႇလၢတ်ႈၼႄ ၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈၶဝ်ၵမ်းလဵဝ်ၵေႃႈ တေလီယူႇၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢေႃႈၶႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ဢၼ်ၼႆႉသမ်ႉပဵၼ်ၽေးၼမ်ႉထူမ်ႈၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၾူၼ်တူၵ်းဢမ်ႇထၢတ်ႇလႄႈ ႁဵတ်းႁႂ်ႈၼမ်ႉမႃး ၼမ်ႉပၢင် ၼွင်းထူမ်ႈႁိူၼ်းယေးသူၼ်ၼႃး ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၸႄႈဝဵင်းသီႇပေႃႉလႄႈ ဝၢၼ်ႈႁႆးၼႆဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 8 ပီ 2026 တင်ႈတႄႇဢဝ်ၶၢဝ်းယၢမ်း ၵၢင်ၼႂ်ၸဝ်ႉ တေႃႇထိုင်ယၢမ်း မိူဝ်ႈဝႃးၼႆႉၼႆၶႃႈၼေႃႈ ၾူၼ်တူၵ်းႁႅင်းဢမ်ႇထၢတ်ႇလႄႈ ႁဵတ်းႁႂ်ႈမႄႈၼမ်ႉပၢင် ၼွင်းထူမ်ႈႁိူၼ်းယေး သူၼ်ၼႃးၵူၼ်းဝၢၼ်ႈ ၼႂ်းဢိူင်ႇၶုမ်ပၢင် ၸႄႈဝဵင်း ဝဵင်းမႂ်ႇဝၢၼ်ႈႁႆး မိူင်းတႆးၼၼ်ႉယူႇယဝ်ႉ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်းၼႆႉၶႃႈ မိူၼ်ၸိူင်ႉၼင်ႇၼမ်ႉမႃႉ ဢၼ်လုၵ်ႉတၢင်းထုင်ႉၼမ်ႉပွင်ႈ လႆလူင်းၸူးထုင်ႉၼမ်ႉမႃႉ ၸႄႈဝဵင်းသီႇပေႃႉၼၼ်ႉၵေႃႈ ၼွင်းထူမ်ႈႁိူၼ်းယေးသူၼ်ၼႃး ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းထုင်ႉၼမ်ႉမႃႉသေယဝ်ႉၵူၺ်းဢမ်ႇၵႃး ႁဵတ်းႁႂ်ႈလိၼ်တီႈႁူဝ်ၶူဝ်ဝၢၼ်ႈ ၼႃးၼၼ်း ထုင်ႉၼမ်ႉမႃႉ ၸႄႈဝဵင်းမၢႆ 10 သီႇပေႃႉၼၼ်ႉ ယူတ်ႇတူၵ်းသေ ထိုင်တီႈၽူႈမီးပုၼ်ႈၽွၼ်းၶဝ် လႆႈႁႄႉႁၢမ်ႈဝႆႉ လွင်ႈၵႂႃႇမႃး ၼိူဝ်ၶူဝ်ၼၼ်ႉယူႇယဝ်ႉ။ ယွၼ်ႉမႅၼ်ႈၽွင်းၽူႈမီးပုၼ်ႈၽွၼ်းၶဝ် တိုၵ်ႉဢွၼ်ၵၼ် ႁႃလၢႆးတၢင်းၸွႆႈထႅမ် ဢွင်ႈတီႈၸိူဝ်းဢၼ်ထူပ်းၽေးၼမ်ႉၼၼ်ႉယူႇလႄႈ လွင်ႈလူႉသုမ်းႁူဝ်ယွႆႈတႄႉၵေႃႈ ပႆႇလႆႈႁူႉၸွမ်းၼႆယဝ်ႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၽေးၼမ်ႉၼႆၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵတ်ႉ SSPP Info တၢင်ႇဝႆႉဝႃႈၼႆၶႃႈ။ မိူဝ်ႈလဵဝ်ၼႆႉ လၢႆလၢႆပိုၼ်ႉတီႈၵေႃႈ မီးၾူၼ်ၶႃႈၼေႃႈ။ တီႈဢၼ်ပီႈၼွင်ႉႁဝ်းၶဝ်ယူႇၼၼ်ႉၶႃႈလူး ၸွင်ႇမီးၾူၼ်တူၵ်းၶႃႈႁိုဝ် ႁဵတ်းၼႆ။ ဢူဝ်းႁူဝ်း ပေႃးဝႃႈႁဝ်းၶႃႈမႃးတူၺ်းတီႈၼႆႈၼႆႉၼႃႇ ပီႈၼွင်ႉႁဝ်းၶႃႈတူၺ်းၶႃႈလူး လိၼ်မိူင်းယူတ်ႇၶႃႈၼႆႉၼေႃႈ။ ဢၼ်ၼႆႉၵေႃႈပဵၼ်လီၾၢင်ႉတႄႉၼင်ႇဝႃႈၶႃႈၼေႃႈ သမ်ႉမႃးမႅၼ်ႈၺႃးသႂ်ႇတီႈၶူဝ်လီလီ။ ဢူဝ်းႁူဝ်း ၽေးၼမ်ႉမိူဝ်ႈလဵဝ်ၼႆႉၵေႃႈ ပေႃးဝႃႈၶႂ်ႈၼွင်းမႃးၼႆႉၵေႃႈ ၵမ်းၼိုင်ႈၵူၺ်းၼႆႉၼေႃႈ။ မိူဝ်ႈလဵဝ်ၼႆႉ တီႈၼႂ်းလုမ်ႈၾႃႉၼႆႉၶႃႈၼႃႇ မၼ်းမီးဝႆႉလူမ်းလႅင်ႉလူင်ဢၼ်ၼိုင်ႈၶႃႈ မၼ်းပေႃႇမႃးတီႈၼႂ်းသမုတ်ႉတရႃႇၸိူင်ႉၼႆၶႃႈဢေႃႈ။ လူမ်းလႅင်ႉလူင်ဢၼ်ၼႆႉၼႆႉ ဢၼ်တေၵႂႃႇလၢႆလၢႆမိူင်းယူႇၶႃႈ။ ၵူၺ်းၵႃႈဝႃႈ မၼ်းဢမ်ႇလႆႈၽတ်ႉၶိုၼ်ႈၾင်ႇတီႈၼႂ်းမိူင်းႁဝ်းၵမ်းသိုဝ်ႈ။ ဝႃႈၼၼ်သေတႃႉၵေႃႈ ၼႂ်းတၢင်းမိူင်းႁဝ်းၼႆႉသမ်ႉၵေႃႈ ၸင်ႇလႆႈႁပ်ႉၽွၼ်းတုမ်ႉယွၼ်ႈ ယွၼ်ႉၵွပ်ႈပိူဝ်ႈဝႃႈ လူမ်းလႅင်ႉလူင်ဢၼ်ၼႆႉယူႇ။ ၽွၼ်းတုမ်ႉယွၼ်ႈဢၼ်တေလႆႈႁပ်ႉတႄႉၵေႃႈ မၼ်းတေႁဵတ်းႁႂ်ႈၾူၼ်တူၵ်းၼၼ်ႉယဝ်ႉၶႃႈ။ ၾူၼ်တူၵ်းႁေၵေႃႈ ၼမ်ႉထူမ်ႈႁဵတ်းၸိူင်ႉၼႆဢေႃႈ။ ပေႃးဝႃႈမၼ်းပဵၼ်ၸိူင်ႉၼႆၼႆ မၢၵ်ႇၶဝ်ႈတဝ်ႈၼမ်ႉၼေႃႈ ၽၵ်းယိူဝ်ႈၼၢင်းၶဵဝ် ဢၼ်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၽုၵ်ႇ ဢမ်ႇသင်ထုၵ်ႇမၢင်တီႈၵေႃႈ ၸင်ႇလႆႈႁပ်ႉၽွၼ်းတုမ်ႉယွၼ်ႈလႆႈမိူၼ်ၵၼ်ႁဵတ်းၼႆၼေႃႈ။ ဢေႃႈၶႃႈ ပိုၼ်ႉတီႈဢၼ်တီႈပီႈၼွင်ႉႁဝ်းၶဝ်ၶႃႈယူႇလူး ပဵၼ်ၸိူင်ႉႁိုဝ်ၽွင်ႈ ၸွင်ႇမီးၾူၼ်တူၵ်းၶႃႈ။ ဢၼ်ၼႆႉၼႆႉပဵၼ်ၶူဝ်ၶႃႈၼႆႉၼေႃႈ။ ဢေႃႈ ၵေႃႈယွၼ်းႁႂ်ႈၵူႈၵေႃႉသတိၵၼ် ႁင်းၽႂ်ႁင်းမၼ်းၶႃႈၼေႃႈ။ ၽေးသၽႃႇဝမိူဝ်ႈလဵဝ်ၼႆႉ ဝႆႉမဝ်မၢင်ဢမ်ႇလႆႈၼႆၶႃႈဢေႃႈ။ တီႈလႂ်ၾူၼ်တူၵ်းၽွင်ႈၶႃႈ ပွင်ႇလႅင်းလၢတ်ႈၼႄမႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။